မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 3 လိူၼ်ထူၼ်ႈ 2 ပီ 2026 ၼႂ်းတွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်းၶၢဝ်ႇငၢဝ်းငဝ်းလၢႆး တၢင်းပွတ်းတွၼ်ႈဝဵင်းသီႇပေႃႉ ၼၢင်းယိင်းၵေႃႉၼိုင်ႈ ထုၵ်ႇၺႃးၵေႃႉပဵၼ်ၼွင်ႉၸၢႆးႁႅမ် ထိုင်တီႈပေႃးလူႉသဵင်ႈသၢႆၸႂ်။ ၽူႈယိင်းၵေႃႉၼႆႉ ပဵၼ်ၵူၼ်းဝၢၼ်ႈၼွင်ဝၼ်း ဢိူင်ႇၼွင်ဝၼ်း ၸႄႈဝဵင်းသီႇပေႃႉၶႃႈ။ ထုၵ်ႇၺႃးၵေႃႉပဵၼ်ၼွင်ႉၸၢႆး ဢၼ်မီးဝႆႉတၢင်းပဵၼ်ပၢႆးၸႂ် ဢဝ်ၽႃႉၽၼ်းလႄႈ ထိုင်တီႈသမ်ႉပေႃးလႆႈလူႉသဵင်ႈသၢႆၸႂ်ၵႂႃႇ။ လွင်ႈၼႆႉတႄႉၵေႃႈ ပဵၼ်ၵႂႃႇမိူဝ်ႈဝၼ်းထီႉ 31 လိူၼ်ထူၼ်ႈ 1 ပီ 2026 တူၵ်းမႅၼ်ႈဝၼ်းၽိတ်ႉ လိူၼ် 3 မူၼ်း ၶၢဝ်းယၢမ်းၵၢင်ၼႂ် 8 မူင်းၼႆၶႃႈ။ ၽူႈၸၢႆးၵေႃႉၼႆႉ သႅၼ်းဢႃႇယုမီး 35 ပီၶႃႈ။ ပဵၼ်ဝႆႉတၢင်းပဵၼ်ပၢႆးၸႂ်ၶႃႈၼေႃႈ။ ၸၼ်ဢဝ်ၽႃႉဝႅင်းၸွမ်းၽႃႁိူၼ်းၼၼ်ႉ ၽၼ်းသႂ်ႇၵေႃႉပဵၼ်ပီႈလူဝ်းမၼ်းၸၢႆး ၸိုဝ်ႈႁွင်ႉဝႃႈ ၼၢင်းၸိင်ႇ ဢႃႇယုလႆႈ 32 ပီ တိူဝ်ႉၺႃးပွင်မိုဝ်းၾၢႆႇတၢင်းၶႂႃ ႁူဝ်ၶႅၼ်ၾၢႆႇတၢင်းသၢႆႉ တီႈၶေႃးၼိုင်ႈႁွႆးသေၵေႃႈ လႆႈလူႉသဵင်ႈသၢႆၸႂ် ထၢင်ႇတီႈ တီႈႁိူၼ်းမၼ်းၼၢင်း တီႈဝၢၼ်ႈၼွင်ဝၼ်း ဢိူင်ႇၼွင်ဝၼ်း ၸႄႈဝဵင်းမၢႆ 26 သီႇပေႃႉ မိူင်းတႆး ဝႃႈၼႆၶႃႈဢေႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉသေၵေႃႈ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈလၢတ်ႈၼႄဝႃႈ ႁႂ်ႈပေႃးဝႃႈၽိတ်းမေႃးၵၼ်တႄႉတႄႉဝႃႈဝႃႈတႄႉၵေႃႈ ဢမ်ႇမီးၶႃႈ။ ၵေႃႉဢၼ်ၽၼ်းၼၼ်ႉၼႆႉ ပဵၼ်ၼွင်ႉၸၢႆးၽူဝ်မၼ်းၼၢင်းၶႃႈဢေႃႈ။ မၼ်းမီးဝႆႉတၢင်းပဵၼ်ပၢႆးၸႂ် ယွင်ႇယီႈယွင်ႇယႅင်ႇဝႆႉၸိူင်ႉၼႆၶႃႈဢေႃႈ။ မိူဝ်ႈလဵဝ်တႄႉၵေႃႈၼႆႉ ၽူႈမီးပုၼ်ႈၽွၼ်းၼႂ်းပႃႇတီႇမႂ်ႇသုင်ၸိုင်ႈတႆး တပ်ႉသိုၵ်းၸိုင်ႈတႆး တီႉၺွပ်းၵုမ်းၶင်ဝႆႉယဝ်ႉ။ ၽူႈၸၢႆးၵေႃႉဢၼ်မီးတၢင်းၽိတ်း ႁႅမ်ၵူၼ်းၼၼ်ႉၶႃႈ ယူႇတီႈၽူႈမီးပုၼ်ႈၽွၼ်းဝၢၼ်ႈ ၸုမ်းဢိူင်ႇလႄႈ ၾၢႆႇပႃႇတီႇမႂ်ႇသုင်ၸိုင်ႈတႆး လႆႈႁူမ်ႈၵၼ်တီႉၺွပ်းၵုမ်းထိင်းဝႆႉသေၵေႃႈ တေၵူတ်ႇထတ်းပၼ်တွတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ မီးၼၼ်ႉဝႃႈၼႆဢေႃႈ။ ၶေႃႈမုၼ်းတွၼ်ႈၼႆႉ လႆႈပိုင်ႈဢိင်ဢဝ်မႃးတီႈ ႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၼႆၶႃႈဢေႃႈ။ တူၺ်းၶႅပ်းႁၢင်ႈယဝ်ႉၵေႃႈ လီၵူဝ်လီၵၢၵ်ႇၼႃႇၶႃႈၼေႃႈ ပီႈၼွင်ႉၶႃႈ။ ႁၼ်ယဝ်ႉၵေႃႈ ၸႂ်ဢမ်ႇလီၼႆၶႃႈၼေႃႈ။ ၶႃႈႁဝ်းတႄႉၵေႃႈ ဢမ်ႇသိုဝ်ႉဢဝ်မႃးၼႄပၼ်ပီႈၼွင်ႉႁဝ်းၶႃႈ ၵေႃႈဢဝ်တင်းၶႅပ်းႁၢင်ႈ ဝဵင်းသီႇပေႃႉလႄႈ ပၢႆႉၼႆႉ မႃးၼႄတႅၼ်းတၢင်ဝႃႈၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း ၵဵဝ်ႇၵပ်းလူၺ်ႈလွင်ႈတၢင်းပဵၼ်ပၢႆးၸႂ်ၼႆႉၶႃႈၼႃႇ မၼ်းၵေႃႈလီၾၢင်ႉဝႆႉၼင်ႇၵဝ်ႇၼႆၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ ၵေႃႈဢမ်ႇႁူႉဝႃႈ ၼႂ်းဢူၵ်းၼႂ်းၸႂ်ၼၼ်ႉ ၶဝ်ဝူၼ်ႉဝႆႉသင်ၸိူင်ႉႁိုဝ်ယူႇ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၶႃႈ ၵေႃႈယွၼ်းႁႂ်ႈပီႈၼွင်ႉၶႃႈ ၵူႈၵေႃႉယူႇလီလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။